ၸၢႆးၸၢဝ်းၵလႃးႁိၼ်ႇတူႇၵေႃႉၼိုင်ႈၶႃႈၼေႃႈ မၼ်းၸၢႆးဝႃႈ တေၸုၵ်းသေလူႇတၢၼ်းတီႈၽြႃးႁိၼ်ႇတူႇၶဝ် တႃႇၶၢဝ်းတၢင်း 12 ပီ တေဢမ်ႇၼွၼ်း တေဢမ်ႇၼင်ႈၼႆၶႃႈၼေႃႈ။ တေၸုၵ်းဢဝ်လၢႆလၢႆၼႆ မၼ်းၸၢႆးၸုၵ်းမႃးၵေႃႈ ၶၢဝ်းတၢင်းလၢႆပီယဝ်ႉလႄႈၼႆ ႁဵတ်းႁႂ်ႈၶႃမၼ်းၸၢႆးၼႆႉၼႆ ၵႂ်ႇၵႂ်ႇပွင်ပွင်ၶႃႈၼေႃႈ။ လိူတ်ႈၸိူဝ်းၼႆႉၼႆ သမ်ႉပေႃးၵၢမ်ႇတီႈၶႃၼႆႉၼႆ လႄႈ မီးလွင်ႈယၢပ်ႇယၢၵ်ႈၵိၼ်းၸႂ် ယၢပ်ႇၽိုတ်ႇတႄႉတႄႉဝႃႈဝႃႈၶႃႈၼေႃႈ။ လႄႈ လွင်ႈတၢင်းမၼ်းမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈ မိူဝ်ႈၼႆႉၵေႃႈ ထိုင်မႃး ဝၼ်းထီႉ 16 6 လိူၼ် ပီ 2026 ၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈဢၢင်ႈဢိင်မႃးတီႈၶွင်ႇၶၢဝ်ႇပလၢႆးထီႇဝီႇၼႆႉ ႁၢႆးငၢၼ်းဝႆႉ လႄႈ ၶွင်ႇၶၢဝ်ႇဢၼ်ပဵၼ်တၢင်းၵၢၼ် သိုဝ်ႇၶၢဝ်ႇဢၼ်ပဵၼ်တၢင်းၵၢၼ်မၼ်းၵေႃႈ ႁၢႆးငၢၼ်းဝႆႉ တင်းၼမ်တင်းလၢႆၶႃႈၼႃႇ။ လွင်ႈတၢင်းမၼ်းၸမ်ႉ မီးၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ တီႈမိူင်းဢိၼ်းတီးယႃးၼၼ်ႉၶႃႈၼေႃႈ မီးၸၢႆးၸၢဝ်းႁိၼ်ႇတူႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ တေႃးၵီႇတီႇၸိၼ်ႇ မႁႃႇရၢတ်ႈၼႆႉ မၼ်းၸၢႆးၼႆႉတႄႉၵေႃႈ ပဵၼ်ၵူၼ်းဢၼ်ဢွင်ႇလိၵ်ႈဢွင်ႇလၢႆးၵေႃႉၼိုင်ႈယူႇ။ မၼ်းၸၢႆးၵေႃႈ ယၢမ်ႈယဝ်ႉၸၼ်ႉၸွမ်တီႈၼိုင်ႈ ၼႂ်းမိူင်းဢိၼ်းတီးယႃးယူႇၶႃႈၼေႃႈ။ ဝၢႆးသေမၼ်းၸၢႆး ယဝ်ႉႁဵၼ်းယဝ်ႉၸၼ်ႉၸွမ်မႃးၵေႃႈၼႆႉ မၼ်းၸၢႆးမႃးလဵပ်ႈႁဵၼ်းၼႂ်းၽႃႇသႃႇႁိၼ်ႇတူႇၶဝ် လႄႈ မၼ်းၸၢႆးၵႂႃႇၶဝ်ႈၸႂ် ၵဵဝ်ႇၵပ်းလွင်ႈဝိၺိၺ်ႇၶႂၼ်ငဝ်းဝႃႈ ၸိူဝ်းၼႆႉလႄႈသင်ၼႆႉ ပေႃးယဝ်ႉ ၵဵဝ်ႇၵပ်းလွင်ႈၸုၵ်းသေလူႇတၢၼ်း တီႈၽြႃးႁိၼ်ႇတူႇၶဝ်ၼႆႉၶႃႈၼေႃႈ။ မၼ်းၸၢႆးလၢတ်ႈဝႃႈ ဢၼ်ပဵၼ်တႃႇတေၸုၵ်းသေလူႇတၢၼ်းၼႆႉၶႃႈၼေႃႈ ၸၢဝ်းၶိူဝ်းႁိၼ်ႇတူႇၶဝ်တႄႉၵေႃႈ မၼ်းပဵၼ်ၽိင်ႈထုင်းဢၼ်ၵဝ်ႇၵႄႇဢၼ်ၼိုင်ႈၼႆႉ ၶဝ်တေႁွင်ႉဝႃႈ မႁႃႇထဵပ်ႈၶႃႇတႃႇပတ်ႉတယႃႇၼႆႉၶႃႈၼေႃႈ။ ပေႃးၶဝ်လႆႈလၢတ်ႈၽိတ်းၵေႃႈ ၶေႃႈၶႂၢင်ႉၵၼ်ၶႃႈၼႃႇ။ ဢၼ်ၼႆႉၼႆႉ မၼ်းၸၢႆးတႄႉၵေႃႈ တိၵ်ႉထၢၼ်ႇဝႆႉၶႃႈၼေႃႈ တႃႇၶၢဝ်းတၢင်း 12 ပီ မၼ်းၸၢႆးတေလႆႈၸုၵ်းသေလူႇတၢၼ်း ၶဝ်မီးတၢင်းယုမ်ႇယမ်ဝႃႈ ပေႃးဝႃႈလႆႈၸုၵ်းသေလူႇတၢၼ်း တီႈၽြႃးႁိၼ်ႇတူႇ ပေႃးၼႆၸိုင်ၼႆႉ တေလႆႈယူႇၸမ်ၽြႃးၶဝ်ၼႆႉၶႃႈၼႃႇ။ မၼ်းၸၢႆးၼႆႉၼႆႉ ၸုၵ်းမႃး ၼႂ်းပီထီႉႁႃႈယဝ်ႉၼႆႉ ၸုၵ်း တီႈၸဵမ်မိူဝ်ႈမၼ်းတိၵ်ႉထၢၼ်ႇမႃးၼၼ်ႉၶႃႈၼေႃႈ ၶဝ်ႈမႃးၼႂ်းပီထီႉႁႃႈယဝ်ႉၼႆႉ ၵေႃႈၵိုတ်းထႅင်ႈလၢႆလၢႆပီယူႇၶႃႈၼေႃႈ။ ႁဵတ်းႁႂ်ႈၶႃမၼ်းၸၢႆးၼႆႉၼႆႉ ပွင်ၵႂ်ႇ လႄႈ ႁဵတ်းႁႂ်ႈလိူတ်ႈၼႆႉ ၵၢမ်ႇတီႈၶႃမၼ်းၸၢႆး ၵႂႃႇပွင်ၵႂႃႇၵႆႈယဝ်ႉၼႆႉ သဵၼ်ႈလိူတ်ႈၸိူဝ်းၼႆႉ ဢမ်ႇလႅၼ်ႈလေႃႈလႆႈလီၼၼ်ႉၶႃႈၼေႃႈ။ ႁဵတ်းႁႂ်ႈမေႃယႃၶဝ်ၸိူဝ်းၼႆႉၵေႃႈ မႃးသမ်းၶဵမ်ပၼ်မၼ်းၸၢႆး ပေႃးယဝ်ႉၵေႃႈမႃး သမ်းယႃႈႁႄႉၵင်ႈ ၼင်ႇႁိုဝ်တေဢမ်ႇတိတ်းၸပ်းၸိူဝ်ႉမူင်ႈမွင်းမႅင်းၼႆႉၶႃႈၼေႃႈ။ မၼ်းၸၢႆးတႄႉၵေႃႈလၢတ်ႈဝႃႈ ပိၵ်ႉသမ်ႉဝႃႈ ယၢပ်ႇၽိုတ်ႇၵိၼ်းၸႂ်တၢၼ်ႇႁိုဝ်သေတႃႉၵေႃႈၼႆႉ ၶေႃႈၵႂၢမ်းဢၼ်မၼ်းၸၢႆးတိၵ်ႉထၢၼ်ႇဝႆႉ တႃႇၶၢဝ်းတၢင်း 12 ပီၼၼ်ႉ သင်ဝႃႈဢမ်ႇပႆႇတဵမ် 12 ပီၸိုင်ၼႆႉ မၼ်းၸၢႆးတိုၼ်းတေဢမ်ႇၶၢမ်ႇထွႆလႃးလႃးၼႆႉ။ ဢၼ်ၼႆႉၵေႃႈပဵၼ်တၢင်းယုမ်ႇယမ်ၵူၼ်းႁဝ်းဢၼ်ၼိုင်ႈၶႃႈၼေႃႈ။ တၢင်းယုမ်ႇယမ်ၼႆႉၼႆႉ ၽႃႇသႃႇၼိုင်ႈလႄႈ ၽႃႇသႃႇၼိုင်ႈၼႆႉၵေႃႈ မၼ်းၵေႃႈဢမ်ႇၸၢင်ႈသႄႉၵၼ် မၼ်းၸမ်ၵေႃႈဢမ်ႇၸၢင်ႈဝႃႈၵၼ်ၶႃႈၼေႃႈ။ ဢိင်ၼိူဝ်ၽႃႇသႃႇၽႂ်မၼ်းသေလႄႈၼႆႉ ၵျၢင်ႉၵမ်ၸွမ်း ႁဵတ်းၸွမ်းၼင်ႇ ၽႃႇသႃႇ ပူႇဝၢၼ်ႇၼၢႆးယႃႈသွၼ်မႃးလႄႈသင်ၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ဢမ်ႇၸၢင်ႈဝႃႈၵၼ်ၶႃႈၼေႃႈ။ လႄႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉ ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႇၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်ဝႆႉတၢင်းႁၼ်ထိုင်ဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႄႈၶႃႈၼေႃႈ။ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇထိုင် ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႇၶဝ် ၸိူဝ်းဢၼ်ထွမ်ႇၶၢဝ်ႇငၢဝ်းႁူဝ်ၼႆႉ တေႃႇပေႃးသုတ်းၶႃႈၼေႃႈ။ လႄႈ ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႇၶဝ် ၸိူဝ်းဢၼ်ပႆႇလႆႈတိတ်းတၢမ်းဝႆႉၼႆၵေႃႈ သင်ဝႃႈလႆႈၸႂ်ၶၢဝ်ႇငၢဝ်းၶႃႈၼႆၵေႃႈ တိတ်းတၢမ်းလႄႈ လၢႆႉသျႄးဝႆႉလႄႈၶႃႈၼႃႈ။ လႄႈ သင်ဝႃႈမီးၶၢဝ်ႇငၢဝ်းမႂ်ႇမႂ်ႇ လႄႈ ဢၼ်ထူးသၢၼ်း ဢၼ်လၢၵ်ႇလၢႆးထႅင်ႈမႂ်ႇမႂ်ႇ ပေႃးၼႆၸိုင်ၼႆ ၸင်ႇၵွႆႈမႃးႁၢႆးငၢၼ်းလႄႈ လူင်းၼႄပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႇၶဝ် ၵူႈၵေႃႉၵူႈၵူၼ်း ႁႂ်ႈႁဝ်းၶႃႈပေႃးလႆႈႁပ်ႉႁူႉၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။